မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ယူႇတႂ်ႈႁူမ်ႈမႆႉမွင်သေ မႃးလၢတ်ႈတေႃႇပီႈၼွင်ႉႁဝ်းၶဝ် ၼႆၶႃႈၼေႃႈ။ ဢေႃႈၶႃႈ ၽၢၵ်ႇတိတ်းတၢမ်းၸွမ်း တၢင်းၶျွင်ႉယူႇထုပ်ႉ ၶႃႈႁဝ်းၸၢႆးဝၼ်း ဢၼ်တင်ႈၶိုၼ်ႈမႃးမႂ်ႇၼႆႉထႅင်ႈ ၼႆၶႃႈၼေႃႈ။ ယဝ်ႉၵေႃႈ တေဢဝ်ၶၢဝ်ႇ ၼႂ်းၸုမ်းၶူဝ်းၶဵဝ် SSPP ဢၼ်ဢၢႆႈလွႆၶေႃးဝႃႈ RCSS လႄႈ ၵူၼ်းမိူင်းထႆး ယႃႉၸိုဝ်ႈသဵင် SSPP ယူႇၼၼ်ႉ ပဵၼ်ပွတ်းလႂ်တွၼ်ႈလႂ်ၼႆ ႁႂ်ႈမၼ်းမၵ်းမၼ်ႈ မႃးပၼ်ၵမ်းသိုဝ်ႈ ဢၼ်တီႈ RCSS လႄႈ ၵူၼ်းယူႇမိူင်းထႆးၼၼ်ႉ မိူဝ်းတဝ်မိူဝ်းၵဝ်း ဢဝ်ဝၢၼ်ႈႁဝ်းမိူင်းႁဝ်း ဢၢပ်ႈပၼ်ၸုမ်းၸၢဝ်းၶိူဝ်းၼၼ်ႉ ႁႂ်ႈမၼ်းလၢတ်ႈပၼ်သိုဝ်ႈသိုဝ်ႈဢိတ်းၼိုင်ႈ။ ႁဝ်းၶႃႈၵူၼ်းမိူင်းထႆးၼႆႉ ႁဝ်းၶႃႈႁႅင်းၵၢၼ်ယၢၼ်မိူင်း မိူင်းထႆးၼႆႉ လႄႈ ၸုမ်း RCSS ဢၼ်ယူႇဝႆႉမိူင်းတႆးပွတ်းၸၢၼ်း ၵႂႃႇဢဝ်မိူင်းတႆးပွတ်းႁွင်ႇၼၼ်ႉ ဢၢပ်ႈပၼ်သိုၵ်းဝႃႉ သိုၵ်းလွႆ သိုၵ်းပလွင် သိုၵ်းၵူဝ်းၵၢင်ႉ သိုၵ်းၶၢင်ၶဝ်ၵုမ်းၵမ်လႄႈ SSPP သမ်ႉမႃးယႃႉၵဝ်းတဝ်ယူႇပွတ်းၸၢၼ်းထႅင်ႈၼႆႉ တေဢဝ်ပွတ်းလႂ်ပၼ်ၸၢဝ်းၶိူဝ်းပိူၼ်ႈထႅင်ႈ။ ယဝ်ႉၵေႃႈ ဢၼ်ၵူၼ်းမိူင်းထႆးလႄႈ ၸုမ်း RCSS ၶဝ် ဢဝ်ဝၢၼ်ႈဢဝ်မိူင်း ဢၢပ်ႈပၼ်ၸုမ်းသိုၵ်းၸိူဝ်းၼႆႉၼၼ်ႉ မီးတီႈလႂ် ဢိူင်ႇလႂ် ၸႄႈဝဵင်းလႂ်ၼႆ ႁႂ်ႈၽူႈၶၢၼ်ပၢၵ်ႇ ၼႂ်းၸုမ်း SSPP ၶူဝ်းၶဵဝ် ဢၼ်ဢမ်ႇမီးဢွၵ်းဢေႃတဵမ်ထူၼ်ႈၼၼ်ႉ တွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉထိုင် ၼႂ်းၸုမ်းၽၢႆႇၶၢဝ်ႇ SSPP ဢၢႆႈလွႆၶေႃး ဢမ်ႇမီးၸိူဝ်ႉမီးၶိူဝ်း ဢၢႆႈလွႆၶေႃးၸိူဝ်ႉၶိူဝ်းသုတ်းလႄႈ မိူဝ်းလွၵ်ႇၵိၼ်ၶဝ်ႈ ၼႂ်းၸုမ်းၶူဝ်းၶဵဝ် SSPP ဝၢၼ်ႈႁႆး ဢၼ်ဢမ်ႇၸႂ်ႈၸႂ်တႆးၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း မႂ်ႇသုင်ၶႃႈ။